သူင်ႇဢၢႆႈၵွင်ႈၶဝ် တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ် လၢႆးႁဵတ်းႁႂ်ႈပဵတ်ႉႁဝ်းၶႃႈ တွပ်ႇလိၵ်ႈဢေႃႇတူဝ်ႇၼႆႉၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈဢမ်ႇတၼ်းတွပ်ႇၶႃႈၼေႃႈ၊ ႁဝ်းၶႃႈၶၢႆၶွင်ဝႃႈ ဢမ်ႇၼၼ်ၵေႃႈ ႁဝ်းၶႃႈႁဵတ်းသေၸိူဝ်ႉသေမဵဝ်းဝႆႉ ၼႂ်းလူင်းပဵတ်ႉႁဝ်းၶႃႈၼေႃႈ။ သင်ဝႃႈႁဝ်းၶႃႈဢမ်ႇတၼ်းတွပ်ႇ မီးၵူၼ်းလၢတ်ႈတေႃႇမႃးၼႆႉၶႃႈၼေႃႈ၊ မၼ်းၵေႃႈတေတွပ်ႇပၼ်ဢေႃႇတူဝ်ႇၼႆႉၶႃႈၼေႃႈ၊ မၼ်းတေတွပ်ႇပၼ်ႁင်းၵူၺ်းမၼ်းၼႆႉၶႃႈၼေႃႈ။ ၶႃႈ တွၼ်ႈတႃႇႁဝ်းၶႃႈတေမႃးႁဵတ်းၶႃႈၼေႃႈ၊ ႁဝ်းၶႃႈတေႁႂ်ႈမၼ်းတွပ်ႇႁင်းၵူၺ်းမၼ်းၼၼ်ႉ ႁဝ်းၶႃႈတေလႆႈၶဝ်ႈမႃးတီႈၼႂ်းၾဵတ်ႉပုၵ်ႉၶႃႈၼေႃႈ။ ၶဝ်ႈၼႂ်းၽဵတ်ႉၶႃႈၼေႃႈ၊ ယဝ်ႉၵေႃႈ ၶဝ်ႈမႃးၼႂ်းမေႇၼူးၶႃႈၼေႃႈ။ ၶဝ်ႈၼႂ်းမေႇၼူး ယဝ်ႉၵေႃႈ ၶဝ်ႈၼႂ်းပဵတ်ႉႁဝ်းၶႃႈၼႃႈ၊ ပဵတ်ႉၾဵတ်ႉပုၵ်ႉႁဝ်းၶႃႈၼေႃႈ၊ ၶဝ်ႈၼႂ်းပဵတ်ႉၶႃႈၼေႃႈ။ ၸိုဝ်ႈ ၶဝ်ႈၼႂ်းပဵတ်ႉၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ ၵေႃႈႁဝ်းၶႃႈမီးပဵတ်ႉဢၼ်လႂ်ၼႆႉ ႁဝ်းၵေႃႈၶဝ်ႈမႃးၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ ၶဝ်ႈၼႂ်းပဵတ်ႉႁဝ်းၶႃႈ ယဝ်ႉၵေႃႈ ပေႃးၶဝ်ႈမႃးထိုင်ၼႃႈၼႆႉၶႃႈၼေႃႈ၊ မႃးထိုင်ၼႃႈၼႆႉၶႃႈ လိူၼ်ႈတၢင်းၼိူဝ်ၼႆႉၶႃႈၼႃႈ၊ တၢင်းၼိူဝ်ၼႆႉၶႃႈၼေႃႈ၊ လိူၼ်ႈတၢင်းၼိူဝ်ၼႆႉၶႃႈၼေႃႈ။ ၼႆႉၶႃႈ ၼဝ်ႉထၢတ်ႈၼႆႉၶႃႈၼေႃႈ၊ ပေႃးဢင်းၵိတ်ႉႁွင်ႉဝႃႈ မေႃးၼႆႉၶႃႈၼေႃႈ၊ တဵၵ်းၶဝ်ႈၵႂႃႇၶႃႈၼေႃႈ။ ၼႆႉၶႃႈၼေႃႈ၊ ၵွပ်ႈတၢင်းၼၼ်ႉလီလီၼႆႉၶႃႈၼေႃႈ၊ ၼႆႉၶႃႈၼေႃႈ၊ ဢဝ်ၼႆႉၶႃႈၼႃႈ၊ ၼႆႉၶႃႈ တဵၵ်းၶဝ်ႈၵႂႃႇၶႃႈၼေႃႈ။ ပေႃးတဵၵ်းၶဝ်ႈၵႂႃႇယဝ်ႉ လိူၼ်ႈလူင်းမႃးၶႃႈၼေႃႈ၊ လိူၼ်ႈလူင်းမႃး လိူၼ်ႈလူင်းမႃးၶႃႈၼေႃႈ။ ယဝ်ႉၵေႃႈ မႃးၵိုတ်းတီႈ မၢၵ်ႇၵလွၵ်ႉၶႅင်ႈၼႆႉၶႃႈၼႃႈ၊ သတိၼ်ႇၺႃးၼႆႉၶႃႈၼေႃႈ၊ ၼႆႉၶႃႈၼေႃႈ၊ ၶႃႈၼေႃႈ၊ တဵၵ်းၶဝ်ႈၵႂႃႇၶႃႈၼေႃႈ၊ တဵၵ်းၶဝ်ႈတီႈ သတိၼ်ႇၺႃးၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼႃႈ၊ တဵၵ်းၶဝ်ႈၵႂႃႇၶႃႈ။ ပေႃးတဵၵ်းၶဝ်ႈၵႂႃႇယဝ်ႉ မႃးႁႃၼႆႉၶႃႈၼေႃႈ၊ မီးထႅဝ်သၢမ်ၼႆႉၶႃႈၼေႃႈ၊ မၼ်းတေမီးဝႃႈ သႃႇတူဝ်ႇ ပူႇၼေႇတီႇ ၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ ၵေႃႈတဵၵ်းၶဝ်ႈၵႂႃႇၶႃႈၼႃႈ၊ တီႈၼႆႈၶႃႈၼႃႈ။ ၵေႃႈတဵၵ်းၶဝ်ႈၵႂႃႇၶႃႈ၊ ပေႃးတဵၵ်းၶဝ်ႈၵႂႃႇ တေမႃးဢၼ်ၼႆႉၶႃႈၼေႃႈ။ ပေႃးမႃးဢၼ်ၼႆႉၶႃႈၼေႃႈ၊ ႁဝ်းၵေႃႈ ပိုတ်ႇပၼ်တၢင်းၼိူဝ်ၼႆႉၶႃႈၼႃႈ၊ ပိုတ်ႇပၼ်ႁႂ်ႈမၼ်းပဵၼ်သီသွမ်ႇၶႃႈၼေႃႈ။ ပေႃးမၼ်းပဵၼ်သီသွမ်ႇ မၼ်းပဵၼ်ပိုတ်ႇၼႆႉၶႃႈၼေႃႈ။ ပိုတ်ႇပၼ်တၢင်းၼိူဝ်ၼႆႉၶႃႈၼေႃႈ။ ပိုတ်ႇပၼ်တၢင်းၼိူဝ်ယဝ်ႉၵေႃႈ မႃးတဵၵ်းဢဝ်တီႈၼႆႈၶႃႈၼႃႈ၊ တဵၵ်းတႅမ်ႈဢၼ်ႁဝ်းၶႃႈၶႂ်ႈတွပ်ႇၵႂႃႇတီႈပိူၼ်ႈၼၼ်ႉၶႃႈၼေႃႈ။ ႁဝ်းၶႃႈၶႂ်ႈဝႃႈႁိုဝ်ၼႆၶႃႈၼေႃႈ၊ ၶႃႈၼေႃႈ။ တွပ်ႇၵႂႃႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ တႅမ်ႈမႃးၶႃႈၼေႃႈ။ ႁႂ်ႈတႅမ်ႈမႃး မႂ်ႇသုင်ၶႃႈ ၼႆၶႃႈၼေႃႈ။ မႂ်ႇသုင်ၶႃႈ ၼႆၶႃႈၼေႃႈ။ တႅမ်ႈမႃးၼႆၶႃႈၼေႃႈ။ တႅမ်ႈမႃးၼႆၵေႃႈ သိမ်းၶႃႈၼေႃႈ။ ႁဝ်းၶႃႈၶႂ်ႈတႅမ်ႈဝႆႉ ႁဝ်းၵေႃႈတႅမ်ႈၵႂႃႇၶႃႈၼေႃႈ။ ၶႃႈၼေႃႈ။ ပေႃးႁဝ်းၶႃႈတႅမ်ႈဢၼ်ၼႆႉလႆႈယဝ်ႉ ယဝ်ႉၵေႃႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႈ ၵေႃႈတဵၵ်းဢွၵ်ႇၵႂႃႇၶႃႈၼေႃႈ။ ၼႆႉၵေႃႈပဵၼ်ယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈ။ ၶႃႈၼေႃႈ။ ၶႃႈၼႃႈ မၼ်း ၶႃႈ ပဵၼ်တူဝ်ယၢင်ႇမၼ်းသိမ်းပၼ်ၼႆၶႃႈၼေႃႈ။ ပေႃးဝႃႈမၼ်းသိမ်းပၼ်ၼႆ မၼ်းသိမ်းပၼ်ယဝ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈၼေႃႈ။ ၼႆႉဢၼ်မၼ်း ဢၵျွင်းပႅၼ်ႇမူႇၼႆၶႃႈၼေႃႈ။ ၼႆၶႃႈၼႃႈ ၼႆၶႃႈၼေႃႈ။ ၶႃႈၼေႃႈ။ ပေႃးဝႃႈၼႆယဝ်ႉၵေႃႈ လႆႈယဝ်ႉၼႆၶႃႈၼေႃႈ။ ၼေႃႈ ပဵၼ်ယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈၶႃႈ။ ပိူၼ်ႈဝႃႈ ဝီႇတီႇဢူဝ်ႇၼႆႉၵေႃႈ တေမီးၽွၼ်းလီ တွၼ်ႈတႃႇတီႈဢူၺ်းၵေႃႉၶဝ် ဢၼ်ပႆႇမေႃၼၼ်ႉၼႆၶႃႈၼေႃႈ။ ၶႅၼ်းတေႃႈ ၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းလႄႈ တိၵ်းပၼ်ပႃး ႁဵင်လမ်လမ်ၼၼ်ႉၽွင်ႈၼႆၶႃႈ။ သင်ဝႃႈမီးဝီႇတီႇဢူဝ်ႇမႂ်ႇမႂ်ႇၵေႃႈ ၼင်ႇႁိုဝ်တေလႆႈႁၼ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။